မႂ်ႇသုင်ၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼၼ်ႉၵေႃႈ ပဵၼ်လဵၼ်ၶူဝ်းသွင်ႁၢင်ႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁွင်ႉဝႃႈ လုၼ်ႈသၢင်ႈၽြႃးဢရႁၼ်ႇ ဢၼ်ၼၼ်ႉၼႃႇ။ လဵၼ်လုၼ်ႈၼႆႉ တၢင်းလင်တေမီးႁၢင်ႈၵႃၶၢဝ်ၵႃၶမ်းၶႃႈ။ ဢွၵ်ႇတီႈထႅတ်ႉထႆး တီႈႁိၼ်တႅၵ်ႇၶႃႈၼႃႇ၊ တီႈဝတ်ႉၽြႃးထၢတ်ႈၵႃၶၢဝ်ၵႃၶမ်း ဝတ်ႉၽြႃးထၢတ်ႈၵႃၶၢဝ်ၵႃၶမ်း ၶူပ်ႇရွပ်ႈတဵမ် 5000 ပီၶႃႈၼႃႇ။ ၽြႃးထၢတ်ႈၼႆႉမီးမႃးႁိုင်ၼႃႇၶႃႈၼႃႇ ပိုၼ်းၼႆႉၶႃႈၼႃႇ။ တဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈလႆႈမႃးၵေႃႈ လႆႈမႃးၶႆႈၼႄပိုၼ်းၶိုၼ်း ၽြႃးထၢတ်ႈၵႃၶၢဝ်ၵႃၶမ်းၼႆႉၶႃႈၼႃႇ။ ၵေႃႈၵိုၵ်းပိုၼ်းဝႆႉတီႈထႅတ်ႉထႆးႁိၼ်တႅၵ်ႇ တီႈတပ်ႉသိုၵ်းၵဝ်ႈၶုၼ်သႃႇၼၼ်ႉၶႃႈၼႃႇ။ ၶူးဝႃးပေႃႈလႆႈၵႂႃႇမိူဝ်းမႅတ်ႉတႃႇ ၵေႃႇၵုမ်လုမ်းလႃး သၢင်ႈဢွၵ်ႇမႃး လဵၼ်လုၼ်ႈၼႆႉၶႃႈၼႃႇ ပဵၼ်တီႈမၢႆတွင်း လုၼ်ႈသၢင်ႈၽြႃးဢရႁၼ်ႇၼႆႉၶႃႈၼႃႇ။ ဢၼ်ၼႆႉပဵၼ်ၼိူဝ်ႉၵႃလႆႇငိုၼ်းၶႃႈ ႁႃယၢပ်ႇၶႃႈၼႃႇ။ ဢွၵ်ႇမိူဝ်ႈပီ 2543 ပုၼ်ႉၶႃႈၼႆႉၼႃႇ။ လႆႈဝႃႈဢွၵ်ႇႁိုင် လဵၼ်ၵေႃႈႁၢင်ႈလီ ၶႅမ်ႉတႄႉတႄႉၶႃႈ ပီႈၼွင်ႉၶဝ်။ ၼႆႉ သင်ဝႃႈသူၼ်ၸႂ် ပိုင်ႈႁွမ်ပိုင်ႈၽွႆး ၶႂ်ႈလႆႈၶူဝ်းသွင်ႇ ပဵၼ်တီႈပိုင်ႈတၢင်းၸႂ် ဢဝ်ဝႆႉသွင်ႇၸပ်းတူဝ် ၼႆႉၵေႃႈ ၵပ်းသိုပ်ႇမႃးလႆႈၶႃႈ။ ႁပ်ႉပရၵၼ်လဵၼ်တႄႉၶႃႈ။ မႂ်ႇသုင်ၶႃႈ။